ထုင်းၸၢမ်ႇ ပုတ်ႉထၽႃႇသႃႇႁဝ်း ၸိူဝ်းယဵၼ်ငႄႈၼေႃႈ ၵူႈပေႃးၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃႇ ၼႆၵေႃႈ တူၺ်းလူ ၽူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈ ၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူႈယွၼ်ႇပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်းလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယၢၵ်ႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်းသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ဢႃႇၽရႃႇယ ပီႈႁႂ်ႈမၼ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢွၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ဝႃႈ သွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် ၵိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယဝ်ႉ။ ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵွၼ်ႇဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸီႉၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ တႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇၺႃႇတိပီႈၼွင်ႉ တင်းသဵင်ႈလႅင်ၵႃႇ ပသၢတ်ႈတႃႁုပ်ႈ ၶႂ်ႈယင်းပၼ်မၼ်းၶမ်ယဝ်ႉ ႁႃၶဝ်ႈမိူင်း ႁူႉလၢတ်ႈၽွႆႈၽႄၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိၵ်ႇၶူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သၢင်ႇၵၢၼ်းၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆ ၵူၼ်းလဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇၶိုင်ဝူၼ်ႉၸဵၼ်ႇၸႃႇ ဢၼ်ၼႆႉမိူင်းတီႈႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇၺႃႇတီႈပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်းမႂ်ႇသႂ်။ သင်ဝႃႈတူၺ်းလူ ၵူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတၢင်းသဵင် ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈပေႃႈၸွတ်ႇ သဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တေႃႇၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းဝတ်ႉၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ်ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတီႈပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉထိုၵ်ႈၶႂ်ႈမၼ်းမေႃႈၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတၢင်းၵေႃႈ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶုၵ်ႉ။ ၸႂ်ႁၢႆႉမႄႈႁႂ်ႈလီ၊ ၸႂ်ၶီမႄႈႁႂ်ႈသိူဝ်း၊ ၸႂ်ပိုင်ႈမႆႈ မႆႈႁၵ်ႉ၊ ၸႂ်ပိုင်ႈလၵ်း လၵ်းၵူၼ်း၊ ၸႂ်တႄႉၸၢင်ႈၶႆႈ လႆႈႁၼ်ၸၢင်ႈဢုပ်ႇ၊ ၸႂ်ပျေႃႇၸၢင်ႈပီး မီးငိုၼ်းၸၢင်ႈၵႆႉ၊ ၸႂ်ႉပိူၼ်ႈယႃႇၸႂ်ႉလၢႆ၊ ၶွင်ၶၢႆယႃႇဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်ႈပၢဝ်ႇ၊ ၸႂ်ႉတူဝ်ၵဝ်ႇၸၢင်ႈဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း၊ ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ပဵၼ်ၽႃႇသႃႇဢင်းၵိတ်ႉဢေႃႈ TAI တႆး THAI ထႆး ၼင်ႇပၢတ်ႈဢင်းၵိတ်ႉ 198 တီႈမီးႁၢင်ႈၶူးဝႃးၸဝ်ႈႁဝ်းၶႃႈ တႆးထႆး 198 ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃႈၵဵဝ်ႇၸႃႇ တူင်ႉတၵ်ႉ ႁူမ်ၸူမ်းႁပ်ႉတွၼ်ႈ ထိုင်ပီႈၼွင်ႉဢမျႃး တၢင်းယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO လႄႈ တူင်ႉတၵ်ႉထိုင် ပီႈၼွင်ႉဢမျႃး ၽူႈထွမ်ႇငိၼ်း လႆႈၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းဝႆႉ တၢင်းလႅင်ႉၶွင် တိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇ မေႃယိၼ်း မေႃဢုပ်ႇ မေႃဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး ထွင်ႇပိူင်ပၼ် လွင်ႈပိင်ႇၺႃႇသီႇ တၢင်းႁူႉတၢင်းမေႃ လွင်ႈတၢင်းယူႇလီ လွင်ႈတၢင်းမၢၵ်ႈမီး လွင်ႈတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် တူၵ်းယူႇၸွမ်းၽႃႇသႃႇဝၢၼ်ႈမိူင်းလႂ် ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၸႂ်တေၸတ်းၸၢင်ႈ တၢင်းလႅင်းပၢင်ႇ ပေႃႇမႃးၼႂ်းမၼေႃးၵၢမ်ႇ လႆႈႁပ်ႉၶၢမ်ႇၽွၼ်းလီ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ ၼင်ႇႁိုဝ် တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ လုၵ်ႈလၢၼ်ပီႈၼွင်ႉတႆး ၸွႆႈယုၵ်ႉယွင်ႈ သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ထွမ်ႇတဵဝ်းငဝ်းတေႃႇထိုင်ပၢႆ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပ်ၵၼ် မိူဝ်ႈဝၼ်းၽူၼ်။ ဝၼ်းၸၢႆးႁဝ်းတေမႃး လွင်ႈမွင်းပႂ်ႉထႃႈဢွင်ႈၵဝ်ႇၶႃႈ။ ၶၢဝ်းမိူဝ်ႈၽူၼ်းယွၵ်ႇၸႂ် ဢမ်ႇၵူဝ်ယၢၼ်။ဢေႃႈ ႁူဝ်ၸႂ်ၼွင်ႉလႆႈမႆႈ လူၺ်ႈၸႂ်။ ၼွင်ႉၵေႃႈလဵဝ် ဢမ်ႇႁၼ်ၸႂ်ၼႆႉ ၶၢၼ်ၸႂ်ၸွမ်း ၼမ်ႉတႃ ပဵၼ်မိတ်ႈၽူၼ် ယွႆႈတူၵ်းၸွမ်း ယၢပ်ႇၸႂ်မွင်ၸႂ် ၵွပ်ႈၸႂ်ယဝ်ႉ ဢမ်ႇႁၼ်လၢႆပီလၢႆဝၼ်းၼႆႉ မၢၵ်ႇႁူဝ်ၸႂ်ၵေႃႈလႂ် မၼ်းတေမႃးၵႅၼ်ႇလႆႈ မိူဝ်ႈယၢမ်းဝၼ်းၽူၼ်တူၵ်းၼႆႉ မၢၵ်ႇႁူဝ်ၸႂ်ၼွင်ႉပဵၼ်ၽႂ်ဝႆႉ ၽႂ်ၽႂ်တေၸွမ်းၼွင်ႉလႃႇၸၢႆးဢိူၺ်း။ ၵၼ်ၸၢႆးမီးယူႇၸမ် ဢၼ်ႁႅင်းၼွင်ႉလႆႈၸႂ်ယႂ်ႇ ၵွၼ်ႇႁၵ်ႉလႄႈတေႃႇၵၼ် မိူဝ်ႈဝၼ်းၵွၼ်ႇ ၵၼ်ၸၢႆးႁဝ်းတေမႃး မႃးမွင်းပႂ်ႉၶႃႈဢွင်ႈၵဝ်ႇၶႃႈ။ ၶၢဝ်းမိူဝ်ႈၽူၼ်ယွၵ်ႇၸႂ် ဢမ်ႇၵူဝ်ယၢၼ် ဢေႃႈ ႁူဝ်ၸႂ်ၼွင်ႉလႆႈမႆႈယူႇလူၺ်ႈၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ ယွၼ်ႉတၢင်းမဵတ်ႉတႃႇတြႃး ၵဵဝ်ႇၸႃး ပွင်ႇၸႅင်ႈလႅင်းပၼ်။ ႁူဝ်ၶႃႈ တီႈယူႇမႂ်ႇ ပေႃႈၸေးလေး တေၵႂႃႇပုၵ်ႈၸေႃႇတီႈလႂ် ႁႂ်ႈမၼ်းၸမ်ၶႃႈ။ ၵႂႃႇယဝ်ႉၶႃႈ တေဢဝ်တၢင်းၼမ် တၼ်းၶိုတ်းပိူၼ်ႈဢေႃႈ။ တူင်ႉတၵ်ႉ တႅမ်ႈတၢင်ႇ တွင်ႈထၢမ်လႆႈ။ ပေႃးၼႅတ်ႈၼႃႇၵေႃႈ တွႆႇသၢႆမၢႆၽူင်းဢဝ်ၶႃႈ 5 မိၼိတ်ႉ 10 မိၼိတ်ႉ လႅၵ်ႈလၢႆႈ ၶိင်ႇၼႃႇလီႇ ၵွင်ႈမွင်းယၢမ်းဢဝ်လႄႈ။ ၵူၺ်းၼႃႇဝႃႈ ပေႃႈၸေးလေး လၢတ်ႈတေႃႇၵၼ် မၼ်းပႆႇ ပေႃးၶႂ်ႈႁူႉၶေႃႈႁူႉၶူတ်ႉဢေႃႈ။ တေတႅမ်ႈပဵၼ်တူဝ်လိၵ်ႈ တႅမ်ႈတၢင်ႇ တွင်ႈထၢမ်ဢဝ်ၶႃႈ လႆႈၶႃႈ။ၵွပ်ႈပိူဝ်ႈမွင်ၵေႃႉႁူ ဢမ်ႇပေႃးၶႂ်ႈလီ ၸိူဝ်းၼႆႉၵေႃႈမီးၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈ တႅမ်ႈတၢင်ႇဝႆႉ တၢင်းဢွၼ်ႇလၢႆႇ ၵူႈတီႈၵူႈတၢင်း တၢင်းၾဵတ်ႉပုၵ်ႉ တႆးထႆး 198 ၵေႃႈလႆႈ၊ တၢင်းမႅတ်ႉသဵတ်ႉၸႃႇ တႆးထႆး 198 တီႈပဵၼ်ၽႃႇသႃႇဢင်းၵိတ်ႉၵေႃႈလႆႈ၊ တၢင်းဢၼ်ၼႆႉၶႃႈ လၢႆးတီႈပဵၼ်မၢႆၽူင်း ၶၢဝ်ႇပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ ပေႃးႁဝ်းၼဵၵ်းဢဝ်မၢႆၽူင်းၶွင်ၶၢဝ်ႇ ပေႃႈၸေးလေး သႂ်ႇၼႂ်းမၢႆၽူင်းၶွင်ႁဝ်းယဝ်ႉၵေႃႈ တၵ်းတေလႆႈပဵၼ်တႆးၵေႃႉသေၵၼ် ၼႂ်းလၢႆးၵမ်းလဵဝ်ၶႃႈ။ ယဝ်ႉၵေႃႈ တႅမ်ႈတၢင်ႇဝႆႉ တွင်ႈထၢမ်ဝႆႉ တၢင်းယူႇထုပ်ႉၵေႃႈလႆႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO လႄႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇ ဢမ်ႇဝႃႈၼႃႈၵၢၼ်လႄႈၼႃႈႁိူၼ်း ဢမ်ႇဝႃႈၼႃႈႁိူၼ်းတႃယေး တၢင်းမၢၵ်ႈမီးၸီးပွႆးယေး တၢင်းၽူဝ်တၢင်းမေး ႁႂ်ႈႁဵတ်းမႃးႁႃလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈၵၢပ်ႈပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵေႃႇၵၢၼ်လီ ၵွင်မူးၵုသူဝ်ႇ ဢလူပၢၼ်ၵူၼ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇႁဝ်းၶႃႈတေလႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈလႆႈၸႂ်ႉၸမ် ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ၼင်ႇႁိုဝ်ၸၢတ်ႈဢွၼ်လႄႈပၢၼ်ၼႆႉ တၢင်းၼႃႈႁိူၼ်းတႃယေး တၢင်းၽူဝ်တၢင်းမေး တၢင်းလုၵ်ႈလၢင်းၼၢင်းမေး တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇ လႆႈမီးသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ။ တႃႇႁဝ်းၶႃႈတေမေႃငိူင်ႉဝႄႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ၵႂၢမ်းပုၵ်ႈၼႆႉၵေႃႈ တုၵ်းယွၼ်းၵၼ်မႃး မၢဝ်ႇဢွၼ်ႇတႃႈၶီႈလဵၵ်းၶႃႈ တွၼ်ႈထိုင်သၢဝ်ဢွၼ်ႇဝဵင်းၵဵင်းမႆႇဝႃႈၼႆ ယွၼ်းမႃးလၢႆဝၼ်းဢေႃႈ ပီႈၼွင်ႉႁဝ်းၶႃႈ။ ၶၢဝ်းၽူၼ်ၼင်ႇၼႆၼႆႉ ယွၼ်းတွၼ်ႈထိုင် သၢဝ်ဢွၼ်ႇၵဵင်းမႆႇဢိတ်းၼိုင်ႈၶႃႈ လႆႈၽုၺ်ႇပၼ်ယဝ်ႉ ပၼ်ႁႅင်းၸႂ်ၶႃႈ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၽႆးဢေႃးဝႃႇတတြႃး ပႅတ်ႉသၼႃႇတြႃး ၵဵဝ်ႇၸႃးပႆၼႂ်းသဵၼ်ႈတၢင်း တေဢမ်ႇမီးတၢင်းမိူၵ်ႈတၢင်းလိူင်ႇ တေမီးတၢင်းႁိူင်းပိူင်းသႂ် ထွင်ႇပိူင်းပၼ်ၵႄႈၵၢင်မၼေႃးၵမ်ႇ မၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီသေၵမ်းၶႃႈ။ ပဵၼ်ပေႃႈမႄႈၵူၼ်းၵေႃႈ ႁႂ်ႈပဵၼ်ပေႃႈမႄႈတီႈလီ ပဵၼ်ၸွင်ႈၽိူၵ်ႇတီႈငမ်း မုင်းငမ်းပၼ်တူဝ်ႁဝ်း မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈလႄႈ ပဵၼ်လုၵ်ႈလၢင်းလုၵ်ႈလၢၼ်ၵေႃႈ ႁူႉၸၵ်းၼပ်ႉယမ်ၵူဝ်းၵွႆႇ တေႃႇပေႃႈတေႃႇမႄႈ ႁဝ်းႁႃၽွင်းယၢမ်းတႃႇတီႈတေတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း တေႃႇပေႃႈတေႃႇမႄႈ ဢမ်ႇမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈမီးၽူဝ်မီးမေးယဝ်ႉသေတႃႉၼႆၵေႃႈ ယႃႇပေလိုမ်းၶႃႈ ၵူမ်ႈၵွမ်ႈၼွမ်းဝႆႈ လူလွမ်လုမ်းလႃး တေႃႇပေႃႈမႄႈတင်းၸဝ်ႈ တင်းသွင်ၸဝ်ႈသွင်ပႃး တေႁဵတ်းႁႂ်ႈတၢင်းၵဵဝ်ႇၸႃးႁဝ်းၶႃႈ တေၸဵဝ်းဢွင်ႇ ဢွင်ႇယဝ်ႉၵေႃႈ ႁဝ်းၶႃႈတေလႆႈၸႂ်ႉၸမ် ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူၼ်ၼင်ႇၼႆၼႆႉ ပိူၼ်ႈႁွင်ႉၽူၼ်ဢီႈသင်ၶႃႈလႃႇ။ ဢူဝ်း ပိူၼ်ႈႁွင်ႉဝႃႈ ၽူၼ်လုၵ်ႈၼမ် ပိူၼ်ႈၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉၵမ်ၶိူဝ်းတႆးႁဝ်းၼႆႉ ၼႂ်းဝႃႇၽူၼ်တူၵ်း ၼမ်ႉၼွင်း ၶၢဝ်းႁိုဝ်ၼင်ႇၼႆၼႆႉ ပီႈၼွင်ႉႁဝ်းၶႃႈၼေႃႈ ၵူၼ်းၵႂႃႇႁဵတ်းၵၢၼ်ၵေႃႈဢမ်ႇလႆႈ မွင်ၵေႃႉၵေႃႈၵႂႃႇႁဵတ်းၵႅပ်ႉလဵဝ်ၵူၺ်း ၵႂႃႇၽုၵ်ႇၶဝ်ႈႁႆႈ ၵမ်းၵေႃႈလႆႈလႅၼ်ႈၶဝ်ႈထဵင်ထႅင်ႈဢေႃႈ။ မၼ်းပဵၼ်ၼင်ႇၼႆၶႃႈ ပိူၼ်ႈႁွင်ႉဝႃႈ ၽူၼ်လုၵ်ႈၼမ် ၽူၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပေႃးထိုင်ၽွင်းယၢမ်းလိူၼ် 9 လိူၼ် 10 မႃး ပိူၼ်ႈႁႂ်ႈမီးပွႆးမႁႃႇတုၵ်ႉ ပိူၼ်ႈႁႂ်ႈမီးပွႆးၸႃႇၵ ၽူႈမၢၵ်ႈမီးလီပဵၼ် ပိူၼ်ႈႁွမ်သိမ်းငိုၼ်းၶမ်းဝႆႉၼမ်ၼႃႇ ပိူၼ်ႈတေဢဝ်မႃးၸႃႇၵ ၸွႆႈထႅမ်ပၼ်ၵူၼ်းၸိူဝ်းၸႃႉ ႁဵတ်းတေႃႇၵေႃႈမၢၼ်ႈ လုၵ်ႈလၢၼ်ၼမ်လႄႈ ၸိူဝ်းၼႆႉ ပိူၼ်ႈတေႁဵတ်းပွႆးၸႃႇၵၵၼ် ၼႂ်းလိူၼ် 9 လိူၼ် 10 ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်လႄႈ ဢၼုမေႃးတၼႃႇသႃႇထုၸွမ်းၶႃႈ။ တင်းၽူဝ်တင်းမေး ၶိင်းသထေး ၼၢႆးသထေး ႁူမ်ႈႁွမ်းပွင်ၵၼ်ၶႃႈ။ မွင်ၵေႃႉပီႈၼွင်ႉ သီႇႁႃႈၼႃႈႁိူၼ်း ပွင်လေႃးၵၼ်ႁဵတ်းပွႆးၸႃႇၵ ပေႃးၸေးလေး မႃးလႄႇႁႃႁဝ်းဢိတ်းၼိုင်ႈၶႃႈ။ ၸူမ်းတႄႉတႄႉၶႃႈ တီႈၶုၵ်းၸႂ်လႆႈၶႆႈၸႂ်ထိုင်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတွင်ႉႁူးဝေႃး ဝၼ်းပုတ်ႉ တီႈ 19 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်ႈၵႂႃႇၵႃႈ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းပီႈၼွင်ႉတႆး ၼပ်ႉယမ်ဝႃႈ ႁူၵ်းပၼ်ႇၶိုၼ်ႈၶႃႈ။ လႆႈလူင်းမိုဝ်းႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း တေလႆႈပၼ်ႇၶိုၼ်ႈ ၶိုၼ်ႈယႂ်ႇတူဝ်တွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ ဝၼ်းလီဝၼ်းထုၼ်းၶႃႈ မိူဝ်ႈၼႆႉၼေႃႈ။ ပွၵ်ႈတွင်ႉႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆးဢေႃႈ ပိူၼ်ႈလႄႇၵၼ်ၶႃႈ ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတွင်ႉႁူးၶိူဝ်းတႆး ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ၼႂ်းဝႃႇၼင်ႇၼႆ ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉၼေႃႈ။ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းဢဝ်ၵၼ် ပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉၶႃႈ။ ပႅတ်ႈၵၼ်ၵေႃႈ ပိူၼ်ႈတင်းပႅတ်ႈၶႃႈ ၼႂ်းဝႃႇၼေႃႈ။ ပိူၼ်ႈလႄႇၵၼ်ၶႃႈ ၼႂ်းၸိူဝ်ႉၶိူဝ်းတႆးႁဝ်း ၽႂ်လႂ်ၽိတ်းပိူင်ႈႁိူင်းၵိူင်းယႃႇ လႃႈလီႁဵတ်းၵႂႃႇ ၵမ်းလိုၼ်းသုတ်းၵေႃႈ ၶၢၼ်ၸႂ် ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ တူဝ်ယဝ်ႉၶႃႈ လႆႈၽိတ်းပိူင်ႈၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈ မၼ်းၸႂ်ႈပဵၼ်ႁင် မိူဝ်ႈလိူၼ်ၼႆႉလိူၼ်ၼႃႈ ဢမ်ႇၽႂ်ပဵၼ်ႁင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽွင်းယၢမ်း ၵုသူဝ်ႇၵဝ်ႇႁဝ်း ၸၢတ်ႈဢွၼ်လႄႈပၢၼ်ဢွၼ် မိူဝ်ႈလဵၵ်ႉမိူဝ်ႈလႅင် မိူဝ်ႈပေႃႈမႄႈၸဝ်ႈ တင်းသွင်ၸဝ်ႈသွင်ပႃး ၵဵဝ်ႇၸႃးပႃးႁဝ်း ၵႂႃႇၵၢၼ်ၵႂႃႇၵျွင်း ယွၼ်းသူးယွၼ်းပၼ်ႁဝ်းယူႇၼၼ်ႉ ပေႃးၵုသူဝ်ႇၸႃႉၸိူဝ်းၼၼ်ႉ ဝဝ်းမွင်ၵမ်းၵေႃႈ တေလႆႈတူၵ်းထွင်ႇယူႇၼႂ်းတၢင်းတုၵ်ႉၶယၢပ်ႇၵိၼ်း မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃးၼႆႉ မိူၵ်ႈမိူၵ်ႈၵျၢမ်းၵျၢမ်း ၼင်ႇႁိုဝ်ၵေႃႈလႆႈလူး ၵွပ်ႈပိူဝ်ႈဝႃႈ ပေႃႈတင်းမႄႈၼၼ်ႉ ယူႇပႃႈလင် ပႂ်ႉငၢမ်ႇပႂ်ႉထွၵ်ႈပၼ်လူး၊ ၵႂႃႇယဝ်ႉ ၵႂႃႇၽိတ်း ၵႂႃႇမေႃးပိူၼ်ႈ မီးလွင်ႈမၢပ်ႇလွင်ႈမႂ် ၵႂႃႇၸိူဝ်းပိူၼ်ႈ တႄႇဢဝ်ႁူဝ်ဝၢၼ်ႈ တေႃႇပေႃးထိုင်ႁူဝ်ႁၢင်ဝၢၼ်ႈ၊ ပေႃႈတင်းမႄႈၵေႃႈ ၸွမ်းၶႄႇ တႄႇဢဝ်ႁူဝ်ဝၢၼ်ႈ တေႃႇပေႃးထိုင်ႁၢင်ဝၢၼ်ႈ။ ၵွပ်ႈပိူဝ်ႈမီးပုၼ်ႈၽွၼ်းၶွင်ပေႃႈတင်းမႄႈ ၸွမ်းႁႄႉၵင်ႈ ၸွမ်းၵႅတ်ႇၶႄပၼ်ယူႇလူး။ ၵူၺ်းၼႃႇ မိူဝ်ႈလႂ် ပေႃႈတင်းမႄႈ လပ်းတႃလိုမ်းမိူင်းၵႂႃႇ ၵမ်းလိုၼ်းသုတ်းၵေႃႈ တူၵ်းတၢင်းၶၢၼ်ၸႂ်ၼၼ်ႉၼေႃႈ။ ပေႃးလႆႈၽိတ်းၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၼ်းယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၼေႃႈ။ ၼႂ်းဝႃႈပိူၼ်ႈလႄႈၵၼ်ဢေႃႈ။ ဢမ်ႇလီၵႂႃႇတႃႇပေတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မိူဝ်ႈၼႆႉ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းၵႂႃႇၶီႈတူၵ်းၽင်ႇႁိုၵ်းၽင်ႇႁူၺ်ႈဝႃႈ ၵမ်းၼမ်ႉလုမ်ႈၼမ်ႉၼွင်းဝႃႈ ထူဝ်းဢဝ်ဝူဝ်းၵႂၢႆးႁဝ်းၵႂႃႇပႅတ်ႈဝႃႈ ၸိူဝ်းၼႆႉလူး ပိူၼ်ႈလႄႈၵၼ်ၶႃႈ။ ၵမ်းၵေႃႈ ၺႃးၽူႈမီးဢႃႇၼႃႇ ၽူႈမီးလၢၵ်ႈၼၢၵ်ႈမႃးငႃႇၵိၼ်လၢႆဝႃႈ ၽႃႉၽႃႇတၢႆဝႃႈ ၸိူဝ်းၼႆႉ မၼ်းဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၶေႃႈသူးယွၼ်း တၢင်းၵျၢင်ႉတၢင်းၵမ်ၵေႃႈ မၼ်းယူႇတီႈတူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သၢႆႇၶူၼ်ႁူဝ် လီငိူင်ႉဝႄႈ ဢမ်ႇပႆႇလီလူင်းမိုဝ်းႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီ ၵွပ်ႈပိူဝ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇ ၵႃႉ 6 ပၼ်ႇၶိုၼ်ႈ ပဵၼ်ၽွၼ်းလီၽွၼ်းၵျႃႉၶႃႈ။ သိုဝ်ႉသတ်းလဵင်ႉလႆႈငိူင်ႉဝႄႈ ဝူဝ်းမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ႇၽႃႉ တီႈသႅင်ၶီႈတူၵ်းသႂ်ႇၼင်ႇၽၢတ်ႇ သီႇသီႇၼႃႈမိူင်းလႄႈ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇၽၢတ်ႇ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႈၶႃႈ။ ၽူဝ်မီးလွင်ႈၶေႉၶဵင်ႇၼေႃႈ ပေႃႈမႄႈမီးလွင်ႈၶေႉၶဵင်ႇ လွင်ႈၼႃႈၵၢၼ် လုၵ်ႈလၢင်းမီးလွင်ႈၶေႉၶဵင်ႇ လွင်ႈပၢႆးႁူႉပၢႆးမေႃ တႃႇတီႈတေၵႂႃႇတွပ်ႇၵႂႃႇသွပ်ႇ ၶဝ်ႈပဵၼ်ဢၵျူဝ်းယႃႉ ၶႂ်ႈပဵၼ်သိုၵ်း ၶႂ်ႈပဵၼ်မေႃသွၼ် ၶႂ်ႈပဵၼ်ၸဝ်ႈၶူး ၸိူဝ်းၼႆႉလူး ၸိူဝ်းၸႃႉပိူၼ်ႈတွပ်ႇသွပ်ႇၵၼ်ၼၼ်ႉၵေႃႈ ပိူၼ်ႈတေလႄႉၵၼ်တႆႈမိူဝ်ႈၼႆႉၶႃႈ။ မီးလွင်ႈၶေႉၶဵင်ႇ လွင်ႈလႃႇၶႃႇၵႃႈၶၼ်တၢၼ်ႇၽူဝ်း မီးလွင်ႈၶေႉၶဵင်ႇ လွင်ႈၼႂ်းၼႃႈၵၢၼ် ၵွပ်ႈပိူဝ်ႈႁဝ်းယူႇၼႂ်းဝတ်ႉတသင်ႇသရႃႇ ၼႂ်းလေႃးၵီႇယႃႉ ႁႂ်ႈလီႁႂ်ႈၵျႃႉ ၽူႈလႂ်ၵူဝ်းၵႂၢႆႇ ၵေႃႈတေလႆႈဝိၼ်ႇဝၢႆႇ လႆႈၼင်ႈသၼ်ႇတႃႉၵၢင်ၸႂ် မိူဝ်ႈၼႆႉၵူဝ်းၵႂၢႆႇတႆႈ လႆႈလီၼႃႇၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ ၵဵဝ်ႇၸႃႉၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ၵေႃႈ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈ ၸမ်တေပတ်ႉထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈလီ ၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ မိူဝ်ႈၼႆႉၶႃႈ။ ယွၼ်းသူးဢဝ်ၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ်လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ လႆႈလီဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းမႂ်ႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ပုၵ်ႉၸေႃႇလႆႈ တီႈၵၢၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်း ဢဝ်ၶိူင်ႈပွင်ပၼ်ယဝ်ႉ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ မၢၵ်ႇၼပ်ႉ 16 ၸၢတ်ႈလွတ်ႈ တႃႇတီႈတေပဵၼ်ၸဝ်ႈတႃႇၼ လူႇၵၢပ်ႈဢၢပ်ႈပၼ် ပူႇသိၼ်ၼၢႆးသိၼ်ၵေႃႈယဝ်ႉ တႃႇတီႈတေၽိတ်ႈပၢင်းမႃး ၵူဝ်းၵႂၢႆႇ ၼႂ်းလူတ်ႉလႃးၵႃးၶီႇ ၸွမ်းႁိူၼ်းၸွမ်းယေး ၸွမ်းဢုၵ်ႉၸႃႇပိၵ်ႉၸေး ၶႅမ်ႉလီၼႃႇၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈၼေႃႈ။ ပေႃးဝၢႆးဢွၵ်ႇဝႃႇယဝ်ႉၵေႃႈ ပူႇသိၼ်ၼၢႆးသိၼ် ပိူၼ်ႈၵေႃႈတေၶျႃႉပၼ်ႁဝ်း မဵတ်ႉတႃႇပၼ်ႁဝ်း ႁႂ်ႈႁဝ်းၶႃႈလႆႈၽိတ်ႈပၢင်း ဢဝ်မၢၵ်ႇၼပ်ႉမႃးၵူဝ်းၵႂၢႆႇ တီႈႁိူၼ်းတီႈယေး ၸွမ်းလူတ်ႉလႃးၵႃးၶီႇႁဝ်းၶႃႈ တင်းၽူဝ်တင်းမေး ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်လူင် ဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈၶေႃႈသူးယွၼ်း တီႈႁဝ်းၶႃႈ လႆႈပဵၼ်ၸဝ်ႈတႃႇၼ လူႇပၼ်ပူႇသိၼ်ၼၢႆးသိၼ် ပူႇသိၼ်ၼၢႆးသိၼ် လႆႈလပ်ႉ လႆႈၼပ်ႉလႆႈတွၵ်ႇ ၼႂ်းၵႄႈၵၢင်ဝႃႇ 3 လိူၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လူႇၵၢပ်ႈဢၢပ်ႈပၼ်ၶႃႈ တေပဵၼ်ပုၼ်ႈၽွၼ်းလီ တင်းတူဝ်ႁဝ်းလႄႈတင်း ၼႆၶႃႈ ပူႇသိၼ်ၼၢႆးသိၼ် တေပဵၼ်ပုၼ်ႈၽွၼ်းလီၶႃႈ။ ၼႂ်းၼိုင်ႈဝႃႇ 3 လိူၼ်ၼႆႉ သိၼ်တင်းမူတ်းတင်းသဵင်ႈ မၼ်းမီးယူႇ 13 သိၼ် ပီႈၼွင်ႉႁဝ်းၶႃႈ။ လိူၼ်မူၼ်း 4 ႁူၺ်ႇ၊ လိူၼ်လပ်းၵေႃႈ 3 ႁူၺ်ႇ။ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ပွင်လွၵ်းၵၼ် တင်းမူတ်းတင်းသဵင်ႈၵေႃႈ တင်းမႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်းယဝ်ႉၵေႃႈ မီးယူႇတင်းသဵင်ႈ 13 သိၼ်ၶႃႈ ၼႂ်းဝႃႇ ၵူႈပီပီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႉ ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ ၶၢႆႉၵႂႃႇဝႆႉတီႈၼႃႈၵျွင်း ဢၼ်ၼႆႉၶႃႈ ဝတ်ႉၽၼ်းတူၼ်ၶႃႈ တီႈသႅင်ႇမႄႈၼၢင်းၼူင်း ၼွၵ်ႈဝဵင်းၵျွင်း ၼႃႈဝဵင်းၵျွင်း တီႈပိူၼ်ႈၶၢႆၶူဝ်းၵုၼ်ႇ တီႈတၢင်းသၢမ်ၽႄၼၼ်ႉၶႃႈ သႅင်ႇမႄႈၼၢင်းၼူင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇ မိူၼ်ၼင်ႇၵၼ်ၶႃႈ ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႇမေႃႇ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ တီႈငဝ်ႈမၢၵ်ႇမူင်ႈၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မေႃပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ။ ထၢင်ႇသဝ်းယူႇဝဵင်းၵဵင်းမႆႇ တေမႃးလႄႇမႃးၵူမ်ႈၵွမ်ႈၼွမ်းဝႆႈတေႃႇ ၽြႃးတြႃးသင်ႇၶႃႇ တေႃႇၵုင်ႇၵုၼ်းမုၼ်ငဝ်း သြႃႇသမႃး တီႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ မႃးလႄႇမႃးပေႃႉထတ်းပုင်ႇၵိုၵ်း ႁၢင်ႈၽၢင်တၢင်းႁၢင်ႈလီ ၶွင်ဝဵင်းၵဵင်းမႆႇ ပေႃးၼႂ်းၽွင်းယၢမ်းလိူၼ်ႁူၺ်ႇတီႈ 8 ၼႆႉၼႆၵေႃႈ ပိူၼ်ႈတေမီးၽူႈယႂ်ႇၵူၼ်းလူင် တေလူလွမ်လုမ်းလႃး ပၼ်ႁႅင်းၸႂ်လႄႈ ႁွမ်သိမ်း ပိတ်ႉၸေးဢယေးယႂ်ႇ ၼႂ်းလူၵ်ႈလေႃးၵႃႉၼႆႉ ပိူၼ်ႈတေမႃးတူၺ်းႁၢင်ႈၽၢင် ၸႅတ်ႈၸေးတၢင်းႁၢင်ႈလီဝဵင်းၵဵင်းမႆႇ ပိူၼ်ႈတေယုၵ်ႉယွင်ႈဢဝ်ဝဵင်းၵဵင်းမႆႇ ပဵၼ်မေႃရတူၵ်ႉလူၵ်ႈၼႆၶႃႈ ပီႈၼွင်ႉႁဝ်းၶႃႈ။ ယုၵ်ႉယွင်ႈၶိုၼ်ႈၵႂႃႇၸွမ်း ၵုင်ႇၵုၼ်းမုၼ်ငဝ်း သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ပေႃႈၸဝ်ႈႁဝ်းၶႃႈ ၶွပ်ႈၶူပ်ႇ 150 ပီ 150 ပီ ၼႂ်းပီသႃႇသၼႃႇ 2571 ဝႃႇၼႆႉၼႆၵေႃႈ ပိူၼ်ႈတေမႃးၼႂ်းလိူၼ်ၼႆႉၶႃႈ။ ပေႃးပိူၼ်ႈမႃးၼႆၵေႃႈ ပိူၼ်ႈဢဝ်ၵႅမ်ႇမရႃႇ ဢဝ်ထၢတ်ႈပုင်ႇ ပိူၼ်ႈတေပေႃႉဢဝ်ႁဝ်းၼႄႇ ပိူၼ်ႈတေပေႃႉဝီႇတီႇယူဝ်ႇၼႄႇ ၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယုမ်ႉယုမ်ႉယၢႆယၢႆၼႃႇ။ ႁဝ်းတိုဝ်းၵုပ်းၵေႃႈ တိုဝ်းၵုပ်းၼၼ်ႉၼႃႇ၊ ႁဝ်းတိုၵ်းမၢၵ်ႇႁူဝ်ၵေႃႈ တိုဝ်းမၢၵ်ႇႁူဝ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတိုၵ်ႉၵွၼ်းသဵမ်ယူႇၼႆ ႁဝ်းတိုၵ်ႉၵွၼ်းၸေႃးယူႇၼႆၵေႃႈ ႁဝ်းၵေႃႈၵွၼ်းယူႇၼင်ႇၼၼ်ၼေႃႈ။ မၼ်းပဵၼ်ႁၢင်ႈၽၢင်တၢင်းႁၢင်ႈလီတၢင်းပဵၼ်ၵူၼ်း။ ယႃႇပေၼႅတ်ႈဝႃႈ ၵမ်းၵွၼ်ႇ ၵမ်းၵွၼ်ႇ ၵဝ်ပူတ်းမၢၵ်ႇႁူဝ်ၵွၼ်ႇ ၵဝ်လွၼ်းသိူဝ်းၵွၼ်ႇ ၵဝ်လွၼ်းသိၼ်းၵွၼ်ႇ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈၶႂ်ႈႁၼ်ႁၢင်ႈၽၢင်တၢင်းႁၢင်ႈလီတၢင်းပဵၼ်ယူႇ ၶွင်ၵူၼ်းၼႂ်းမိူင်းၶူင်းၵၢင်ဝႃႈ ပီႈၼွင်ႉပလွင် ပိူၼ်ႈႁၢင်ႈၶိူင်ႈၼင်ႇႁိုဝ်၊ ပီႈၼွင်ႉပဢူဝ်း ပိူၼ်ႈႁၢင်ႈၶိူင်ႈၼင်ႇႁိုဝ်၊ ပီႈၼွင်ႉတႆး ပိူၼ်ႈႁၢင်ႈၶိူင်ႈတၢင်းပဵၼ်ယူႇၼင်ႇႁိုဝ် ၼၼ်ႉယဝ်ႉ တၢင်းပႅၵ်ႇပိူင်ႈ ႁဝ်းယူႇလူၺ်ႈၵၼ်လႆႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် သႃႇသၼႃႇလႂ်သေတႃႉၼႆၵေႃႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယုမ်ႉယုမ်ႉယၢႆယၢႆတေႃႇပိူၼ်ႈၼႃႈ။ ၽူဝ်ၵေႃႈပွင်ႇၸႂ်မေး မေးၵေႃႈပွင်ႇၸႂ်ၽူဝ်ၶႃႈ။ ပိူၼ်ႈတေပေႃႉထၢတ်ႈပုင်ႇ မေးသမ်ႉၶႅၼ်ၽူဝ် မိူဝ်ႈၶႂ်ႈလႆႈမေးမႂ်ႇၼႆၼၼ်ႉ ပိူၼ်ႈတေပေႃႉထၢတ်ႈပုင်ႇၼၼ်ႉလူး။ ၵူၼ်းမီးတၢင်းႁိူဝ်ႈလႅင်းၼႂ်းမၢၵ်ႇႁူဝ်ၸႂ်ၶႃႈ။ ပိူၼ်ႈပေႃႉထၢတ်ႈပုင်ႇမေး မေးပိူၼ်ႈတိုၵ်ႉယုမ်ႉပၼ်တၢင်းႁၢင်ႈလီ ၽူဝ်သမ်ႉမႃးၶႅၼ်ထႅင်ႈ။ ဢလူဝ်း မိူင်းလေႃးၵႃႉၼႆႉ တေယူႇၵၼ်ၼင်ႇႁိုဝ်ဢမ်ႇႁူႉၼေႃႈ။ ပေႃးပဵၼ်ၼင်ႇၼႆၶႃႈ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈဢဝ်တေႃးသမႃးဝႆႉၼႂ်းမၼေႃးၵၢမ်ႇမၢၵ်ႇႁူဝ်ၸႂ်ၼေႃႈ။ ယုမ်ႉယုမ်ႉယၢႆယၢႆတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းႁဝ်းမၼ်းၸႂ်ႈယူႇၸွမ်းၵၼ်ပဵၼ်ပၢၵ်ႇပီႁဵင်ပီလူး။ မွင်ၵေႃႉယူႇၸွမ်းၵၼ် ဢဵတ်းဢၢၼ်းတီႈတေမီးၼႃႈႁိူၼ်း ႁဵတ်းၵႂႃႇႁဵတ်းမႃး ဢမ်ႇတၼ်းမီးၼႃႈႁိူၼ်း ပေႃးလႆႈလူႉႁၢႆတၢႆပႅတ်ႈၵေႃႈမီး။ မွင်ၵေႃႉပေႃႈတင်းမႄႈ ပေႃးလႆႈၵႂႃႇမႃႇသႃႇၶွင်လုၵ်ႈၵေႃႈမီး။ မွင်ၵေႃႉပေႃႈထဝ်ႈမႄႈထဝ်ႈ ပေႃးလႆႈၵႂႃႇမႃႇသႃႇၶွင်လၢၼ်ၵေႃႈတင်းမီး။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈႁဝ်းတိုၵ်ႉမီးႁၢင်ႈၽၢင်တၢင်းႁၢင်ႈလီ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈလၢတ်ႈလႆႈတၢင်းတီႈလီၵေႃႈ ပၼ်တၢင်းမူၼ်ႈပျေႃႇတေႃႇတူဝ်ၽႂ်ၸႂ်မၼ်းၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၶႂ်ႈႁႂ်ႈၵူၼ်းလႄႈၵူၼ်းၼင်ႇၵၼ် ႁႂ်ႈႁဝ်းယူႇလူၺ်ႈၵၼ်လႆႈ ဢမ်ႇသီႇၵေႇသေႇၼေႇယ တဝ်ႈၵဝ်း တေႃႇၵၼ်သေလႄႈ ၶႅၼ်းတေႃႈ ဢၼ်လႂ်တီႈမၼ်းတၢၼ်ႇလီမူၼ်ႉမႄး ႁႂ်ႈမၼ်းၶိုတ်းၵၢပ်ႈၶိုတ်းပၢၼ် တႄႇဢဝ်ၼႆႉၵႂႃႇ ၼင်ႇႁိုဝ် ဢၼႃႇၵၢတ်ႈမိူဝ်းၼႃႈ ဝဵင်းၵဵင်းမႆႇၵေႃႈ တိုၵ်ႉပဵၼ်ဝဵင်းတီႈမီးတၢင်းႁၢင်ႈလီယူႇ ၼႂ်းမၢၵ်ႇတႃၵူၼ်းၼႂ်းလေႃးၵႃႉ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ တႃႇတူၼ်တေမႃးလဵပ်ႈ တႃႇတီႈတေမႃးလိုဝ်ႈ ၼႂ်းဝဵင်းၵဵင်းမႆႇ ႁႂ်ႈမီးတၢင်းမူၼ်ႈပျေႃႇ ဢမ်ႇမီးၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇ တႃႇတီႈတေမႃးပေႉၵိၼ်ၶၼ် တႃႇတီႈတေမႃးၸီႉၵိၼ်ၸူၼ်ၵိၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းၶႃႈ။ မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း တေမႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မီးဝၼ်းမိူဝ်ႈၼႆႉ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 19 လိူၼ် 9 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ႁူၵ်းပၼ်ႇၶိုၼ်ႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ် 9 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 23 လိူၼ် 9 မႂ်ႇၶိုၼ်ႈ 10 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 24 ပဵၼ်လိူၼ် 9 မႂ်ႇၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၶႃႈ။ ၽူႈၶႂ်ႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ပိူၼ်ႈတေတႆႈၵၼ်ဝၼ်းၼၼ်ႉတင်းၼမ် ပၢႆဢမ်ႇပေႃးပဵၼ်ၺႃး ၺႃးသႂ်ႇဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈ။ လိူၼ် 9 ၺႃးဝၼ်းတၼင်းလႃႇ ဝၼ်းဢၢင်ႇၵႃႇ တေပဵၼ်ဝၼ်းႁူဝ်ဢွၵ်ႇ ဝၼ်းဢၢင်ႇၵႃႇ တီႈ 25 လိူၼ် 9 မႂ်ႇၶိုၼ်ႈ 12 ၶမ်ႈ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 26 လိူၼ် 9 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၽူႈလူဝ်ႇဢွၵ်ႇတႃႈပႆတၢင်း လူဝ်ႇၵႂႃႇတၢင်းၼၼ်ႉတၢင်းၼႆႉ ၼင်ႇႁိုဝ်တေပေႉ တေႃႇယၢၼ်ႇသူႇၽေးၶဵၼ်ဢၼ်ႇတရႄႇ ပိူၼ်ႈတေတႆႈၵၼ် ပွၵ်ႈတႃႇႁူႉ ဝၼ်းပုတ်ႉ တီႈ 26 ၼၼ်ႉၶႃႈ။ ပေႉၵူႈၸဵင်ႇၼႃႈမိူင်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ တေလႆႈဢွင်ႇ ပွင်ႇဝႃႈ ၵူဝ်းၵႆႇတႆႈ ယွၼ်းသူးဝၼ်းၼၼ်ႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 9 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်းၵႄႈၵၢင်ဝႃႇ ၶႅမ်ႉလီၼႃႇ တႃႇတီႈတေလႆႈၵူဝ်းၵႆႇတႆႈ ပေႃႈတင်းမႄႈ မႄႈတင်းလုၵ်ႈ ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် တိုၵ်ႉလဵၵ်ႉတိုၵ်ႉလႅင်ယူႇ ၼင်ႇႁိုဝ်ၶဝ် တေလႆႈၶုၵ်းၶူၼ်ႉဝူၼ်ႉလႆႈ တၢင်းတီႈလီသေလႄႈ ပိင်ႇၺႃႇသီႇ တၢင်းႁူႉတၢင်းမေႃတၢင်းလႅတ်းသႅဝ်း ပၢၼ်ၵူၼ်းႁဝ်း တေၸေႇၸုင်ႇဢႃႇယုၽွၼ်းလီ ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ ၽူႈလႆႈၵူဝ်းၵႆႇတႆႈ ၼႂ်းဝၼ်းလိူၼ်မူၼ်း ယႃႇပေလႆႈၵၢတ်ႇလႆႈၵျႃႉၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင်ၼၼ်ႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ပေႃးၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈၵေႃႈပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ ၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၼႃႇ ၵႂႃႇတၢင်းၵျွင်းဝၢၼ်ႈပူၵ်ႇမိုဝ်ႉၶႃႈ။ ၺႃးၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တေယူႇၽၢႆႇသၢႆႉမိုဝ်း ပူၼ်ႉတီႈၼၼ်ႈၵႂႃႇ တေၵႂႃႇၺႃးၼမ်ႉႁွင်ႈ တေၵႂႃႇၺႃးၼမ်ႉၶွင်းၶႃႈ။ ယဝ်ႉၵေႃႈ ၶၢမ်ႈၶူဝ်ၵႂႃႇ တေမီးၶူဝ်ၶၢမ်ႈ ၼမ်ႉႁွင်ႈၼမ်ႉၶွင်းယဝ်ႉ တေယူႇၽၢႆႇၶႂႃမိုဝ်းၶႃႈ။ ၸိုဝ်ႈသႅင်ႇလၢၼ်ႉ မၢၵ်ႇမႆႇမီႇၼီႇမၢတ်ႉ ပုၵ်ႉၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈဝၢၼ်ႈမႄႈၼႃႉ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ပုၵ်ႉၸေႃႇလႆႈ ၸရိယႃႇသိင်ႇၵိူဝ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃႈမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းလီ ၼႃႈမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်ႈၼႃႈပႃးၽွမ်ႉၵၼ်။ သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼၼ်ႉ ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး ၼႃႈမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃပၼ်ႇ ၶိင်ႇၽူၼ်ၸဝ်ႈၼႃႈမိူင်းတႆးႁဝ်း။ ၼင်ႈႁိမ်းတႄႉၼႃႈ ၸႂ်မၼ်းဝူၼ်ႉၶေႃႈၽၼ်း တႃႇၶဝ်ႈဢွၵ်ႇပူင်းတူဝ်တွၼ်းၼမ်။ ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း။ ၼႃႈမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈမၢၵ်ႈမီး ၼႃႈမိူင်းတႆးႁဝ်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးမဝ်ႇၵႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ မီးတၢင်းၵဵဝ်ႇၸႃး ယွၼ်းမဵတ်ႉတႃႇမင်ႇၵလႃႇ ယွၼ်းသူးဢထိထၢၼ်ႇပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ တၢင်းၵဵဝ်ႇၸႃး တီႈပထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႅမ်ႉလီၼႃႇ တႃႇႁဝ်းၶႃႈတေလႆႈပႆၼႂ်းသဵၼ်ႈတၢင်း တီႈမီးတၢင်းႁိူင်းပိူင်းသႂ်ၸႂ် မၼေႃးၵၢမ်ႇ တေႁႂ်ႈၸႅတ်ႈၸၢင်ႈ ၼင်ႇႁိုဝ်တၢင်းလႅင်းပၢင်ႇ တေလႆႈႁူပ်ႉထူပ်းထိုင်ၺႃးၵဵဝ်ႇၸႃး ထွင်ပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈႁပ်ႉၶၢမ်ႇၽွၼ်းလီသေလႄႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး တၢင်းယူႇလီမၢၵ်ႈမီးသေလႄႈ တၢင်းၵဵဝ်ႇၸႃး တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ႁဵတ်းမႃးႁႃလႆႈ လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇဢဝ်ၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဢမ်ႇလႆႈတႅၵ်ႇ ဢမ်ႇလႆႈယၢႆႈ ဢမ်ႇလႆႈပၢႆႈပႅတ်ႈၵၼ်သေလႄႈ ငိုၼ်းၶမ်းၵေႃႈၼမ် တၢင်းၵျၢင်ႉၵမ်ၵေႃႈ ႁႂ်ႈမၼ်းၸိုဝ်ႈ ႁႂ်ႈမၼ်းၸႂ်ႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ်ႇ မိူင်းၽၢင်ၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ မၢၵ်ႇၼပ်ႉ 16 ၸရွတ်ႈၵေႃႈ ၽိတ်ႈပၢင်မိုဝ်းဝႆႈပၼ်ယဝ်ႉၶႃႈ။ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိုင်ႈ ၵိဝ်ႇသွင်ပွၵ်ႉ သွင်သွႆး သွင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်းၶႃႈ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢႃႇၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မူင်းပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်မႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးႁူပ်ႉထူပ်းၺႃးလိူၼ်မူၼ်းၼႆႉ ၸိူဝ်းၸႃႉပဵၼ်ပေႃႈထဝ်ႈမႄႈထဝ်ႈ ပဵၼ်ပေႃႈမႄႈၸဝ်ႈၵျေးၸူး မႄႈပႃႈပေႃႈလုင်း ပီႈပႃႈၼႃႉဢႃ ၸိူဝ်းၼႆႉၶႃႈ ၽူႈယႂ်ႇၵူၼ်းလူင်ၼႆႉ ပိူၼ်ႈပၼ်တၢင်းဢယေးယႂ်ႇၼႃႇၶႃႈ။ ၼင်ႇႁိုဝ် တူဝ်ပိူၼ်ႈၼႃႈႁိူၼ်း တူဝ်ၽႂ်ၸႂ်မၼ်းၼၼ်ႉ တေလႆႈမီးၽွင်းယၢမ်း လႆႈၵူဝ်းၵႂၢႆႇတႆႈ တႃႇတီႈတေၵူမ်ႈၵွမ်ႈၼွမ်းဝႆႈ ၼႂ်းၽွင်းယၢမ်း လိူၼ်မူၼ်းတဵမ်ႁူၺ်ႇ လိူၼ်မႂ်ႇၶိုၼ်ႈ 15 ၶမ်ႈ မိူၼ်ၼင်ႇလိူၼ်ၵဝ်ႈမူၼ်း ၼႂ်းၵႄႈၵၢင်ဝႃႇၼင်ႇၼႆၶႃႈ။ ပိူၼ်ႈတေလႄႇၵၼ်ၽိတ်ႈပၢင်း ပူႇၸေႃႇတဵၼ်းမႃးတႆႈၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႂၢႆႇတႆႈ ၽူႈယႂ်ႇၵူၼ်းလူင်ၵေႃႈ တေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ။ လႆႈယူႇလူၺ်ႈ ၼႂ်းၵႄႈၵၢင် တီႈမၼ်းမီးတၢင်းႁိူင်းပိူင်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ်ၵၢမ်ႇၸႃႇတႃႇ ၽူႈလႆႈတၢႆယဝ်ႉၼႆၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီသေလႄႈ ပၢၼ်ပေႃးပိူၼ်ႈပၼ်တၢင်းဢယေးယႂ်ႇ တေႃႇလုၵ်ႈလၢင်းလုၵ်ႈလၢၼ်ၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼၼ်ႉ တေဢမ်ႇပၼ်တၢင်းယၢပ်ႇၽိုတ်ႇ တေဢမ်ႇပၼ်တၢင်းယၢပ်ႇၵိၼ်း လုၵ်ႈၸၢႆးလုၵ်ႈယိင်းၵေႃႈယဝ်ႉ တိုၵ်ႉလဵၵ်ႉတိုၵ်ႉလႅင် ဢယွႆႇၵႃႈႁိုဝ်ၵေႃႈယဝ်ႉ ပိူၼ်ႈတေလႄႇၵၼ် ပူႇၸေႃႇၵူဝ်းၵႂၢႆႇတႆႈပၼ်ၼႃႇ။ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇၶဝ်ၼၼ်ႉ ယူႇၼႂ်းမိူင်းၶူင်းၵၢင် ၼႂ်းလူၵ်ႈလေႃးၵ ဝႃႈ လေႃးၵီႇယ လေႃးၵုတ်ႉတရ ၼင်ႇႁိုဝ်လုၵ်ႈလၢၼ်တေလီတေၵျႃႉၼႆ ပိူၼ်ႈတေတႆႈၵၼ်တင်းၼမ်ၶႃႈ လိူၼ်မူၼ်း။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆးထွင်ႇပိူင်းပၼ် ၶဝ်တေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၶႃႈ။ လုၵ်ႈဢွၼ်ႇၵေႃႉလႂ် တီႈလႆႈတႆႈပၼ်ယဝ်ႉ ၶဝ်တေဢမ်ႇၵႂႃႇၸွမ်းတႆးၵေႃႉတႆးသေ တေမီးတၢင်းမိူၵ်ႈတၢင်းလိူင်ႇ လႄႇၵၢင်ၶမ်ႈၵၢင်ၶိုၼ်း လႄႇပႅတ်ႈလွၵ်ႇပႅတ်ႈလၢႆ။ ပေႃးပိူၼ်ႈႁွင်ႉဝႃႈ ပေႃးပိူၼ်ႈၼွၼ်း မၼ်းသမ်ႉလႄႇ၊ ပေႃးပိူၼ်ႈတႄႇ မၼ်းသမ်ႉယႃႉ၊ ပေႃးပိူၼ်ႈၵျႃႉ မၼ်းသမ်ႉၼႄး၊ ပိူၼ်ႈမီးၽူဝ်မေး ဢဵၼ်းဢၢၼ်းယႃႉ တဝ်ႈၵဝ်း ၵူတ်ႉၽူဝ်ၵူတ်ႉမေးတေႃႇၵၼ် ၸိူဝ်းၼႆႉ လုၵ်ႈလၢင်းႁဝ်း တေဢမ်ႇလႆႈယူႇၼႂ်းၵႄႈၵၢင်တီႈၼၼ်ႈၼႆလႄႈ လုၵ်ႈလၢင်းႁဝ်း တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၶတ်းၸႂ်ၵျိူဝ်းၸႃး။ ၵဝ်ပဵၼ်ဢၼ်ၼႆႉၼေႃႈ ၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ ဝႂ်ၵဝ်ၵေႃႈ ဢမ်ႇၸႂ်ႈၸုင်ႇမိူၼ်ၼင်ႇပိူၼ်ႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်။ လုၵ်ႈဢွၼ်ႇမၼ်း တေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းၸႃႉၸိူဝ်းၼႆႉယဝ်ႉ မၼ်းတေမီးဢဵၼ်ႁႅင်း မႃးဢီးပၼ်မၢၵ်ႇႁူဝ်ၸႂ်ၶဝ် မႃးဢီးပၼ်ၵၢမ်ႇၸႃႇတႃႇၶဝ် ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ တေၶတ်းၸႂ်ၵျိူဝ်းၸႃးၵႂႃႇ တေဢမ်ႇႁႂ်ႈပေႃႈမႄႈလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ပႅၵ်ႉသမ်ႉဝႃႈ ၵိူတ်ႇမႃး ဢမ်ႇလႆႈပဵၼ်လုၵ်ႈၵူၼ်းမီး ဢမ်ႇလႆႈပဵၼ်လုၵ်ႈသထေး မိူၼ်ၼင်ႇပိူၼ်ႈၼႆၵေႃႈ တေမီးတၢင်းၶတ်းၸႂ်ၵျိူဝ်းၸႃး။ ၵူၼ်းဢမျႃး ပိူၼ်ႈထိုင်လႄႇၵၼ်တႆႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းၼႆႉ ယႃႇပေလႆႈၵၢတ်ႇၶႃႈ။ လုၵ်ႈဢွၼ်ႇႁဝ်းၵေႃႈ တေၶတ်းၸႂ်ႁဵၼ်းလီၶႃႈ။ ပီႈၼွင်ႉႁဝ်းၶႃႈ တေဢမ်ႇမိူၵ်ႈဢမ်ႇလိူင်ႇၶႃႈ။ ပႃႈၼႃႈႁဝ်းၵေႃႈ မီးတၢင်းသိုဝ်ႈယူဝ်း၊ လပ်ႉတႃႁဝ်းၵႂႃႇ ၶဝ်ၵေႃႈ မီးတၢင်းသိုဝ်ႈယူဝ်းၶႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၶဝ်မေႃလူလွမ်လုမ်းလႃး တႃႇဝုၼ်ႇပုၼ်ႈၽွၼ်း တေႁွမ်သိမ်းႁၢင်ႈၽၢင် တၢင်းႁၢင်ႈလီ တၢင်းပဵၼ်တၢင်းပဵၼ်ၵူၼ်းၼႆႉ မၼ်းတေဢမ်ႇယူႇၸရိူဝ်းၸရႃး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မွင်ၵေႃႉ ဢမ်ႇပၼ်တၢင်းဢယေးယႂ်ႇ တူၺ်းဢဝ်ၶႃႈ ပွႆႇလုၵ်ႈလၢၼ် ၸရိူဝ်းၸရႃး မိူၵ်ႈမိူၵ်ႈလိူင်ႇလိူင်ႇ လႄႇၽၼ်း လႄႇတႅင်း လႄႇဢဝ်လၢၵ်ႈၼၢၵ်ႈ ၸႂ် လႄႇႁႅမ်ငႅၼ်းၵၼ် ယူႇၼႂ်းၵႄႈၵၢင်မိူင်းၶူင်းၵၢင်ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်း ပဵၼ်လုၵ်ႈဢွၼ်ႇတီႈလီတီႈမျၢတ်ႈၼႆၵေႃႈ ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ၼင်ႇႁိုဝ်ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး တေမီးသႅင်ၾႆးထွင်ႇပိူင်းပၼ်ၵေႃႈ ၶတ်းၸႂ်ၶႃႈ။ လိူၼ်မူၼ်းၼႆႉ ယႃႇပေလႆႈၵၢတ်ႇၼေႃႈ။ လိူၼ်ၵဝ်ႈမူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 ၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉမီးသၢႆတႃၶီႈလဵၵ်း ပူႇၸေႃႇလႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႅဝ်းတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႉၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ။ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ဢၼ်ၼႆႉၶႃႈ လၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၶဝ်ႈၵႂႃႇၼႂ်းသႅင်ႇ လၢၼ်ႉၾၢႆႉတွင်း ပုၵ်ႉၸေႃႇတီႈၼၼ်ႈၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ ၸိူဝ်းၸၢတ်ႈတေသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ သွၵ်ႇၵျႃႇ ဝၼ်းသုၵ်း တီႈ 21 တၼင်းလႃႇ ဝၼ်းၸၼ် တီႈ 24 ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ ဢိူၺ်း ၽြႃးၶုၼ်ၵုမ်ႇပဵၼ်ႁၢမ်း ဢိူၺ်း လူမ်းလူင်ၵဝ်ႇပဵၼ်ၵမ် ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူဝ်ႈၽႅဝ်တီႈသုတ်းလႅၼ် မႅၼ်ႈၽွင်းပီႈႁဝ်း ယိပ်းၵမ်ငွၼ်းၵၼ်ထႆႇ ၵိုတ်းသႂ်ႇဢၢႆႈငၢၼ်းၵႂၢႆး ပီႈၸၢႆးမုၼ်ၸႂ်ထႆႇ ထိူၼ်ႇၶုၼ် ဝဵၵ်ႈယၢဝ်းပဵၼ်ၼႃႇ ၼွင်ႉၼၢင်းတေသူၺ်ႇသွမ်းဝၢၼ်ပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ထႃႈ တိုၵ်ႉမွင်းထႃႈသူပီႈၸၢႆးယူႇ မႅၼ်ႈယၢမ်းၶဝ်ႈႁူင်း သုၵ်းတဵမ်မဵတ်ႉပူင်းလီ တိုၵ်ႉမၢၵ်ႇမိူဝ်ႈၽူၼ်ၸႂ် ပီႈၸၢႆးၶႂ်ႈၸႂ်ႁၢမ်ႈ ႁၢပ်ႇဝူၼ်ႉ ပဵၼ်မိူင်းတၢၼ်ႇၼႃႇ ၼွင်ႉၼၢင်းတေသူၺ်ႇသွမ်းပၢတ်ႇပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ထႃႈ တိုၵ်ႉမွင်းထႃႈသူပီႈၸၢႆးယူႇ ၽွင်းယၢမ်းၶဝ်ႈဢွၵ်ႇ ၽႅဝ်ႁွတ်ႈယေးယွင်ႈ တၢင်းႁၵ်ႉဢွၼ်ႇၼွင်ႉ လႄႈပီႈ ထိုင်ႁိုဝ်သဵဝ်ႈထွင်ႇ ပွင်ႁႂ်ႈၶၼ်ဝႆႉ တိုၵ်ႉတႆႈသိုပ်ႇၸွင်ႇ ၵိုင်ႇၵႂၢင်ႈၼၼ်ႉတေႃႇၸူး သုတ်းၸၢတ်ႈၶဝ်ၵႆ တႂ်ႈလုမ်းထႃႈမီးၽႂ် မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းၼၼ်ႉယူႇၼႆ မိူၼ်ပီႈလႄႈၼွင်ႉ တေလႆႈယွၼ်းၸႂ် မူၼ်ႈၸိူဝ်းလူၺ်ႈၸွမ်းၵၼ်။ တၢင်းႁၵ်ႉၶၢဝ်းၽူၼ်ၵေႃႈ ပဵၼ်ၼင်ႇၼႆၶႃႈ။ ပဵတ်ႈပၢၼ်ပဵၼ်ၵူၼ်း ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ မွင်ၵေႃႉတုၵ်းယွၼ်းမႃး ၶုၵ်းၸႂ်လႆႈႁိူၼ်းထူၼ်ႈ ဢဝ်ပေႃႈၸေးလေး ပေႃႈၽူႈယႂ်ႇၵူၼ်းလူင် မဝ်တေႃးသပဵၼ်ယႂ်ႇ လမ်းလိုပ်ႈၵဵၼ်ႁဝ်းတႄႉ ႁဝ်းၶႂ်ႈယူႇဝၢၼ်ႈမိူင်းႁဝ်းထူၼ်ႈၼေႃႈ ၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၶႃႈ မိူဝ်ႈၽုၵ်ႈၵႂႃႇ ပုၵ်ႉၸေႃႇမႃးၸွင်ႇလႆႈ ပုၵ်ႉၸေႃႇမႃးဝႆႉလႆႈ ဢမ်ႇပႆႇလီတႆႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႉၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶဝ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼိူဝ်သုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင်ႇ ၽြႃးပဵၼ်ၸဝ်ႈ လိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးၵေႃႈ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီတႆးၼေႃႈ၊ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ်ၵေႃႈ ပူႇၸေႃႇၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ တီႈၼၢင်းၼၢင်း လၢင်းၶိူဝ်း ထိုင်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလူၺ်ႈမၢၵ်ႇၶွၼ်ႇမၢၵ်ႇႁၢၼ်ၼေႃႈ။ ၼၢင်းၼၢင်း လၢင်းၶိူဝ်း တီႈသႅင်ပိူၼ်ႈၶၢႆ ၼမ်ႉဢွႆႈ မၢၵ်ႇမူႉ သၵ်းၸေးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းထီႉ 20 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၼႆလႄႈ လိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၵျႃႇတေလႄႈ ၸၼေႇၽတ်းလႄႈ သဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ဝၼ်းပႅတ်ႇလိူၼ်လႂ် ႁူပ်ႉထူပ်းၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ။ ဝၼ်းလႂ်ပဵၼ်လိူၼ်မႃႉၶၢမ်ႇ ႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေသိုဝ်ႉလူတ်ႉလႃးၵႃးၶီႇ ၸွင်ႇလႆႈ လႆႈလီၼႃႇၶႃႈ။ ၵူၺ်းၼႃႇ ယႃႇပေသိုဝ်ႉ ယႃႇပေတႆႈၺႃး ၼႂ်းဝၼ်းပႅတ်ႇၵႃႈၼၼ်ႉၵူၺ်း။ မိူၼ်ၼင်ႇမိူဝ်ႈၽုၵ်ႈၼႆႉၶႃႈ ဢမ်ႇပႆႇလီတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႉ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ပဵၼ်ၸေႇတီႇၵေႃးမူး သဝေတႃႇၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်တၢင်းတီႈဢမ်ႇလီတူၵ်း ယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ပႃးႁူပ်ႉထူပ်းၺႃး ၵဵဝ်ႇလူၺ်ႈလွင်ႈမူၺ်ႉ လွင်ႈၸဝ်ႈမိူင်း ၸဝ်ႈဝၢၼ်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထၶႃႈ ၽူႈဢၼ်ႁူဝ်ထူဝ်းတပ်းႁူဝ်ပူဝ်ႈ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ၶႃႈ။ ၽူႈလႂ်လႃႈလီလူင်းႁဵတ်းႁႅၵ်ႈ မိူဝ်းၼႃႈတေတၵ်းတူၵ်းတၢင်းၶၢၼ်ၸႂ်မဝ်ၵႃး ႁဵတ်းၵႂႃႇႁဵတ်းမႃး ၵႆႉလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ၸိူဝ်းၸႃႉတေၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈၶႃႈဢေႃႈ။ မိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃးၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ် တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီးမဝ်ႇၵႃး တၢင်းၵဵဝ်ႇၸႃး ပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇပိူင်းပၼ် တၢင်းပိင်ႇၺႃႇ တၢင်းႁူႉတၢင်းမေႃ သိၼ် သမႃႇထိ ပိင်ႇၺႃႇ ႁႂ်ႈယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉၵေႃႈ ၶုၵ်းၶူၼ်ႉဝူၼ်ႉ လႆႈႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီ တင်းပီတင်းလိူၼ် တင်းဝူင်ႈတင်းဝၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ်ႇ ႁႃၵၢၼ်ၵေႃႈလႆႈ ၶႂ်ႈလူႇၵေႃႈႁႂ်ႈလႆႈလူႇ ၶႂ်ႈတၢၼ်းၵေႃႈႁႂ်ႈလႆႈတၢၼ်း ပၵ်းပိူင်ယိူင်းမၢႆ ဢၢင်ႈဢၢၼ်းဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ် ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ တႃႇပုၼ်ႈၽွၼ်းလီ လႆႈၸႂ်ႉလႆႈၸၢမ်ႇႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယႃႇပေလႆႈတုၵ်ႉၶ ယၢပ်ႇၵိၼ်းယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။